ၵေႃႈ မၼ်းမူတ်းယဝ်ႉ။ မၼ်းတေၶႂ်ႈၵိၼ်ၼႆလႄႈ ၵေႃႈပိူဝ်ႈဝႃႈ မႃးဢိမ်ႇၼမ်ႉလၢႆးဢႃႈၼႃႇ။ ဢူဝ်ႈ မူၼ်ႈယူႇၼႆႉ ၵူၼ်း ယိင်းၵၼ် ၼမ်ႉၶႆႈၼႆႉ မႃးပွႆႇယွတ်ႈၼႆႉ။ ႁႃး။ သဵင်ႁွင်ႉ ၼမ်ႉၶႆႈၼႆႉ မႃးပွႆႇယွတ်ႈၼႆႉ။ ဢၼ်ပွႆႇပႅတ်ႈၵေႃႈ ၼႆႉ မိူဝ်ႈၸွမ်းပေႃႈၸွမ်းမႄႈၶဝ်ၼႆႉ ၼၼ်ႉ မၼ်းၶႂ်ႈႁဵတ်းလုၵ်ႈၶိူၺ်လုၵ်ႈမၼ်းၼႃႇ။ ဝၼ်းၼၼ်ႉၼႆႉ ဝၼ်းၼၼ်ႉ ၼမ်ႉၵဝ်ႇၼႆႉၼႃႇ ၵေႃႈဢုပ်ႇၼႄပိူၼ်ႈတီႈၶဵဝ်။ ဟုတ်တယ်။ ႁၼ်ၼွင်ႉဢဵၼ်ႁၼ်မႃးတီႈတူဝ် ဝၼ်းၼၼ်ႉၵေႃႈ တွင်ႈတူဝ် မႃးတူဝ်ၵေႃႈၶႃႈ ၼႆႉၵေႃႈလူမ်းလူမ်း။ ယိၼ်းမႂ်ႇၼႃႇ။ မၼ်းၶႂ်ႈၵႂႃႇၵေႃႈ ပိူၼ်ႈမႃး မၼ်းတိုၼ်ႇမႃးလႆႈ လႆႈဢေႃႈ။ မႃးၵႂၢင်ႈဝႆႉမႃးၼႆႉ မႃး ၵမ်ႈၶႂ်ႈပေႃႉ။ မၢၵ်ႇၸမ်ႈႁုင်လဵဝ်။ ဢဝ်ႁွင်ႉမႃး မႂ်းၶိူင်ႈၼႃႇၵႂႃႇ။ မႃး ဢိူဝ်ႈ။ ၵမ်းၼႆႉ ပေႃးဝႃႈၵဝ်ဢိတ်းၼိုင်ႈ ၵဝ်ၶႂ်ႈပေႃးလႆႈ ပေႃးၵဝ်ဢႃႈ ၵဝ်လႄႈ မႃး မႃးယိင်းဢႃႈ မႃးၶဝ်ၵေႃႈ ဢႃႇယူႇ မႃးဢိတ်းၼွႆႉဢိတ်းၼႃႈႁွႆးႁႃႉ ၵေႃႈႁႅၵ်ႇၵေႃႈ ဢၢင်ႈသၢႆႁႂ်ႈၵေႃႈလူး လုၵ်ႉမိူဝ်းမႅၼ်ႈၵေႃႈလႆႈ။ ဢၼ်ၼႆႉႁဝ်းၵေႃႈ ၵမ်ႈႁႃၵၼ်ၶိုၼ်းၼႃႇ ပႃးတႄႉ ပႃးတႄႉ။ ဢေႃႈ မႃးၼႆႉ ၵေႃႈမီးၵၼ်။ ဢိူဝ်ႈ ၵေႃႈႁဝ်းတေမႃး မၼ်းၵေႃႈၼုမ်ႇႁွမ်ၶဝ်ယဝ်ႉလႃႈ ဝႃႈၶႂ်ႈၵႂႃႇႁွမ်ၶဝ်ၼၼ်ႉ။ ၵႂႃႇလႆႈၵႂႃႇၵေႃႈ မၼ်းၸၢင်ႈၵႂႃႇၼႃႇ မၼ်းၵေႃႈလႄႈ မၼ်းလဵၼ်ႈယူႇ။ မႃးၶႂႃ မႃးၶႂႃ ၵဝ်ၸႂ်ယႂ်ႇမႂ်းၼႆႉၼႃႇ ဢွၼ်ၵဝ်ၵႂႃႇၼႆႉ ႁူႉၸၵ်း ႁၵ်ႉမႂ်း မၼ်းႁၵ်ႉၵဝ်။ ၸၢင်ႈဢဝ်မိူဝ်း ပဵၼ်လုၵ်ႈပဵၼ်ၼႆႉ မႃး မႃး။ မႂ်းဢီးၵေႃႈလူး။ ၵမ်းဢီးမႂ်း ၵဝ်ထႅင်ႈမႂ်းၵႂႃႇၼႆၵေႃႈ မႂ်း ဢိူဝ်ႈ ႁမ်ႉမႃးၵေႃႈယဝ်ႉလႃႈ မႂ်းတေၶႂ်ႈၵႂႃႇမႃး ၵဝ်ၵႂႃႇၼေႃႈ ၵဝ်ထၢႆႇဝီႇတီႇဢူဝ်ႇၼႆ တေလႆႈလီၼႆဝႃႈ။ ၵဝ် ဝီႇတီႇဢူဝ်ႇၵဝ်ၼႃႇ။ ၶိုၼ်ႈလိၼ်လွႆ။ သီႇရိၵေႃႉၶဝ်ဝႃႈ ၼႂ်းပွႆးၼႆႉ ၶႂ်ႈလႆႈၵူၼ်းတင်းမူတ်းယဝ်ႉၼႆ။ ၵႂႃႇတီႈၼၼ်ႈ ၸဝ်ႈတၢင်းၵႂၢင်ႈဢႃႈ။ မႂ်းၼႆႉ ႁိုဝ်ႁႃႉ ႁိုဝ်ႁႃႉၼႃႇ။ ၼၢႆးၵႂၢႆး ၵႂႃႇတီႈၼမ်ႉႁူး ၵႂႃႇတီႈၼမ်ႉႁူး လႄႈၵေႃႈ လၢတ်ႈဝႃႈၼႆလႆႈမႂ်း လၢတ်ႈၼႆလႆႈယဝ်ႉ ပွင်ႇၸႂ်ၼႆယဝ်ႉ။ ၵမ်းၼႆႉ ထူဝ်းမႃး။ ဢဝ်လႆႈဢိူဝ်ႈ ၸဝ်ႈတၢင်းၵႂၢင်ႈၼႃႇ ၶဝ်ၵေႃႈ ယိၼ်းၸူမ်းၶႃႈ။ ပီႈၼၢင်းမူၼ်း ၵူၼ်းလဝ်ႈႁဝ်းၵေႃႈ ၸႂ်လီၸေႇတၼႃႇ မီးတႄႉတႄႉဝႃႈဝႃႈယူႇတႄႉတႄႉ။ ယိၼ်းၸူမ်းၸွမ်း ပီႈၼၢင်းမူၼ်းႁဝ်းၶႃႈ ပိူၼ်ႈၸႂ်လီၼၼ်ႉၵေႃႈ ၵေႃႈၽင်ႇၼၵ်းၼႃႇ။ ၵႂႃႇဢဝ်ၼႆႉ ၶၢမ်ႈၶူဝ်ၵႂႃႇ။ မႂ်းပႃးၶဝ်လဝ်ႈၵူႈမႃး ၶဝ်ၸႂ်ယႂ်ႇ မႂ်းဢွၼ်ၶဝ်ၵႂႃႇၼႆႉလႄႈ။ လွႆၼေႃႈ မႂ်းၵဝ်ႇဝႆႉဝီႇတီႇဢူဝ်ႇၵဝ်ႇ ႁိုဝ်လႆႈလီယဝ်ႉဢႃႈ။ ၼွၼ်းၽႆးၵဝ်ႇဝႆႉ။ လဵဝ်ၽင်ႇၼမ်ႉႁူး။ ၵမ်းမႆႈႁူတႅၵ်ႇ။ ၵူၼ်း ၵူၼ်း ၸုမ်းၵူၼ်း ၵူၼ်း ၵူၼ်းဝႃႈ မႃးၽၵ်းပုင်ႇ ၵူၼ်းၽၵ်းပုင်ႇယၢင်ႇ ၵူၼ်းၽၵ်းပုင်ႇယၢင်ႇ ပႆၽွင်ႈ။ ပဵၼ်ႁူဝ်မႆႉၼႃႇ ဢႃႇႁၢၼ်ၶိုၼ်ႈၶိုၼ်ႈမႃးၶႃႈ။ မႆႈဢိၼ်ႇၵႂႃႇလူင်းမႃးတၢင်းယၢၼ်းတိၵ်းတိၵ်း။ သၢႆမႃး မူႇၼိုင်ႈၼႆႉ သၢႆမႃး ၵႂႃႇလႄႈ။ ၵမ်းၼႆႉ လမ်းမႃး ၼူၼ်းမႃးလႄႈ ၼေႃႈ။ ႁႃး။ ပီႈဢဝ်ၵႂႃႇပႅတ်ႈၵွၼ်ႇမႃးၵႃႈ။ ဢဝ်ယၢင်ႇ ၼႆႉၼေႃႈ။ မႆႈၶႃႈ ဢဝ်တီႈၵဝ်ဝႆႉၵႃႈလႆႈ။ ၼႆႉ ၵူၼ်း ၶိုၼ်းဢဝ် ပေႃးၼႆႉ ဢူၼ်ႈၵမ်းႁဝ်းလွင်ႈၵၼ်လဵပ်ႈ။ ၸူးတီႈမႄႈႁႃႉ ယွမ်းၵႂႃႇၼႆႉ။ လိူဝ်သေၼၼ်ႉ ၵႃႈမီးမႃးထႅင်ႈ ပႃႇလႃႇၶဝ် ယူႇဝၢၼ်ႈလွႆယူႇၵႃႈၼႆႉၵေႃႈ လႆႈမႃးလူႇမႃးတၢၼ်း ဝတ်ႉထုငိုၼ်းတွင်း ၼိုင်ႈဢိၼ်း ၸၢႆးဢွင်ႇမိၼ်းၼၢႆႇၶဝ် ယူႇဝၢၼ်ႈၵၢတ်ႇမွင်းၼႆႉၵေႃႈ လႆႈမႃးလူႇမႃးတၢၼ်း ဝတ်ႉထုငိုၼ်းတွင်း သွင်ဢိၼ်း ပႃႇၶွင်ၶဝ် တၢင်းမိူင်း ယူႇဝၢၼ်ႈၵၢတ်ႇမွင်းၼႆႉၵေႃႈ လႆႈမႃးလူႇမႃးတၢၼ်း ဝတ်ႉထုငိုၼ်းတွင်း သွင်ဢိၼ်း ပီႈဝုၼ်ႇၼႃႉၶဝ် တၢင်းမိူင်း ယူႇဝၢၼ်ႈၵၢတ်ႇမွင်းၼႆႉၵေႃႈ လႆႈလူႇလႆႈတၢၼ်း ၵမ်ႉတၼ်းတူၺ်းတၢင်းဝႆႉ။ ဢဝ်ပေႃႉလူင်း။ ဢၢႆႈၶိုၼ်ႈတိုၵ်းၼႆႉဝႃႈ ၶဝ်ၵႂႃႇဢဝ် ၵူၼ်းၶိုၼ်ႈၼႃႇ ၶိုၼ်ႈမိူဝ်းမႃးၵေႃႈ ၶိုၼ်ႈႁွတ်ႈႁွတ်ႈၼေႃႈ။ ပႆၽိတ်းႁွႆၵမ်းဢႃႈ။ ၵဝ်ယိပ်းဝႆႉမႂ်းၼႃႇ ၵဝ်ၸႂ်ယႂ်ႇမႂ်းၼႆ သိတိၵလၢတ်ႈၼႃႇ။ ဢူဝ်ႈ ၵႂႃႇလႆႈ။ မႃး မႃး မႃးၶႂႃၵဝ်ၼႄႇ။ မိူၼ်ၵၼ်ၼႆႉ တူဝ်ၼႃႇ။ မႃး မႃးၶႂႃၵဝ်ၼႄႇ မၼ်း မႃး 10 ၼႃႇ။ သႂ်ႇၶႅၼ်ၵေႃႈ ၵူၼ်းၵေႃႈ လၵ်းၶွၼ်။ မႃးႁိုဝ် ၵိုတ်းတႄႉ။ ၵမ်းလူင်းလႆႈလႅတ်းၵႅင်ႉၵႂႃႇၼႆႉၼႃႇ၊ ၵမ်းၶိုၼ်ႈၼႆႉ ပဵၼ်ဢၼ်ႁွတ်ႈၵူၺ်း။ မႂ်းဢီးၵဝ်ဢေႃႈ ၵဝ်လႆႈတူၵ်းၼၼ်ႉ။ ဝႃႈပၼ်ၵႃႈသင်ႇၶိုၼ်ႈတၢင်းဢၼ်ၼၼ်ႉ။ ၵဝ်ဝႃႈ မႂ်းမႃးယူႇတၢင်းၶႂႃၵေႃႈၼႆႉ မၼ်းမႅၼ်ႈတၢင်းဢႃႈ၊ ၵဝ်ဢမ်ႇလႆႈတူၵ်း။ ၵဝ်ဢီးမႃး မၼ်းတူၵ်းၵူၺ်းတႄႉ။ ၵႂႃႇယွၼ်းသိူဝ်ႈမႃးၸဵတ်းႁိုဝ်ၼွႆႉ။ ႁႃႉ။ ၵႂႃႇယွၼ်းသိူဝ်ႈမႃးၸဵတ်းႁိုဝ်ၼွႆႉ။ ဢဝ်လႄႈ။ သိူဝ်ႈမၼ်းၶျၵ်ႉပွၵ်ႈယဝ်ႉၼႆႉ လူၼႃႇ။ ၸဝ်ႈၶူးၵေႃႈ ထူဝ်းမႃး။ မႃး မႃး ၶႃႈမႃးၼႆႉ။ ၵူၼ်းၵူၼ်းၵေႃႈ ၵူၼ်း ၵူၼ်းၵူၼ်းၵူၼ်း။ ၵူၼ်း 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 ၵူၼ်း။ မၼ်းၵေႃႈလႆႈဢဝ်မႃးၶိုၼ်း။ ပၼ်ႇလူင်းၶႃႈ။ ၶွင်မႂ်းၶိုၼ်းၼႆႉ။ မႂ်း မႂ်း။ ႁႄႇလူဝ်ႇ မီး 100 ႁႃႉ 100 ဢႃႉ 100 တီႈၵွင်းမူးၼႃႇ။ ႁႃႉ ၶိုၼ်ႈမႃးပႂ်ႉ 100 ၼႆႉ။ ပႃးလဵပ်ႈၵွင်းမူးၵၼ်။ လဵပ်ႈၵွင်းမူးၼႃႇ တေဢဝ်ၼႆႉ တီႈသုမ်ႉၶၢမ်ႇၼႃႇ။ ဢၢႆႈၵူၼ်းပေႃႉဝီႇတီႇဢူဝ်ႇၼႆႉၼႃႇ ပေႃႉဢွၵ်ႇတိၵ်းတိၵ်းၵေႃႈ လူင်းလင်။ ပၢႆႉပၢႆႉ ပီႈသၢႆမဝ်း တင်ႈလႆႈမႃးႁိၼ်မၼ်းၼႃႇ။ ပဵၼ်လၢမ်းၸွင်ႇၼႃႇ။ ၸွင်ႇဢႃႈ။ လၢမ်းၸွင်ႇ။ ဢၢႆႈၵဝ်မႃးၺႃးတီႈၵႂၢင်ႈႁွင်ႈလႃႇမႃး။ လူင်းလႄႈ။ ဢၢႆႈၼႆႉၵေႃႈ တေလႆႈဢွၼ်မႃးလူင်းထႅင်ႈၼႃႇ။ ၶိုၼ်းမႃးၵေႃႈ ဢွၼ်မႃးၶိုၼ်း မၼ်းတေဢွၼ်မႃးလူင်း။ တၢင်းယႂ်ႇၵႂႃႇ ပၢင်ႇၼႆႉ တူၺ်းၼႆႉ။ ၶႂ်ႈၵႂႃႇ ၵမ်းၼႆႉ တႃတူၺ်းတၢင်းဢုၼ်ႇ တီႈၼႆႈၵေႃႈ ၸႂ်ယႂ်ႇမႃး ဢွၼ်ၵၼ်လူင်း။ တူၺ်းမီးလႄႈမူႇ။ မိူဝ်ႈၼႆႉၵေႃႈ မၼ်းၶႂ်ႈမႃးႁဵၼ်း မႃးပေႃးမႃး။ ၵမ်းၵမ်းတူၵ်းၶူဝ်လႆၼႆႉ မၼ်းတူၺ်းၵႅမ်ႇမႃး။ ၶွင်မၼ်းၶႂ်ႈလူင်းၵမ်းလိုၼ်းၸိုင်ၵဝ်ႇ။ ၵွၼ်ႇၼႄႇ။ သမ်ႉၼႃႈတူၵ်းမူတ်း။ မႂ်းၵႂႃႇဢဝ်ၼႃႇ ၵေႃႈလႆႈယိပ်းမႃးမႂ်းၼႃႇ။ ပေႃးၵႂႃႇလူႇတူၺ်းမၼ်း တႄႉၶဝ်ၵေႃႈၸၢင်ႈ ၸၢင်ႈ။ မၼ်းမီးသုၼ်ႇၼႂ်းတူၺ်းဢႃႈ။ သတၢင်ႇၸဝ်ႈမိူင်း။ ဢဝ်ၶႂ်ႈၸွင်ႇဝီႇတီႇဢူဝ်ႇ။ မိူဝ်း ၼႆႉ မိူဝ်းႁႃႉ။ လီၵေႃႈလီ ဢိူဝ်ႈ။ ၺႃး ၺႃး သဝ်မႆႉၵူဝ်ႁင်ဢႃႈ။ တွင်ႉၵဝ်ယမ်ႉၵူဝ်။ ၼမ်ႉၵူဝ်ၵေႃႈၵူဝ်ၼေႃႈ။ ဢဝ်ဝႆႉမၼ်းမႃး မၼ်းတၢႆဢုၼ်ႇၵႃႈႁိူၼ်းၼေႃႈ။ မၼ်းမႃးၶၢႆတၢင်းၵိၼ်ၼၼ်ႉ။ ႁိုမ်ႈ မၼ်းလႆႈမႃးၶၢႆတၢင်းၵိၼ် မႃးႁႃၼၼ်ႉမႃးၵေႃႈ မႂ်းလႆႈဢၢၼ်းဢဝ်ၵေႃႉလႂ်တႄႉၼႆႉ။ ဢဝ်ၵေႃႉဝႃႈ မၼ်းပဵၼ်ဢဝ်လႆႈ။ ၵမ်းၵႆႉၵေႃႈတူၵ်းၵၼ်ၼႃႇ။ မႃးတႄႉတူၵ်း တူၵ်းႁူဝ်ၶဝ် တူၵ်းဢႃႈ။ ပႆလွႆးၼႆႉ။ မၼ်းႁိပ်ႈၵႂႃႇလူင်းမႃးၵႃႈ။ ဢဝ်မၼ်းၺႃးတၢင်းတိုၵ်းဢိူဝ်ႈ။ ၽႃႉမႂ်းၽၢႆႇၼႆႉ ၵပ်းမိူၼ်ဢၼ်လဵၵ်ႉယူႇ။ ပေႃးဝႃႈၵူၼ်းလၢဝ်း မႃး တၢမ်းလင်ၵူမႃး။ ၵဝ်ၵေႃႈတူၵ်းၶူဝ်လႆ မႃးယိပ်းဝႆႉၵႂႃႇမၼ်းမၼ်းၼႃႇ။ မႆႈယၵ်ႉဢႃႈ မႃးလွၵ်းဢိူဝ်ႈ။ ပႆဢႃႈ ၵဝ်ၵေႃႈသုင်ႇတူဝ်ၵဝ်ဝႆႉၼႂ်းလဵဝ်ၼႃႇ။ ၵမ်းၼႆႉၵေႃႈ ၶၢႆႉၸီႇၶႃႈ တေဢမ်ႇႁၼ်ၵၼ်ၵေႃႈ။ ႁိုမ်ႈ ၵႃႈလႂ် ၵႃႈလႂ် တၢင်ႇငိုၼ်းတီႈဢိင်ၵႂႃႇယဝ်ႉ ဝႃႈ။ တေႃႇလွင်ႈဢုၼ်ႇၵၼ်ၶိုၼ်ႈ။ မႃး ၽၢၼ်ႇၼၼ်ႉၼႆႉ မႄႈႁူ။ လိုၼ်း ပေႃးမႃးဝၢင်းၼႆႉ လိုၼ်းၼႃႇ။ ဝႃႈတႃႉ ဢူဝ်ႇၶေႇ။ သၢမ်တူဝ်ပဵၼ်ၵၼ်ၼႃႇ။ ၵႂႃႇၼိူဝ်။ ၵူၺ်းၵေႃႈလႆႈ ဢၢႆႈၵူဝ်သင်ဢႃႈ။ တႃၵေႃႈဢိမ်ႇ တႃၵေႃႈဢိမ်ႇ။ မႃးသၢဝ်လႄႈၼႃႇ တဵမ်တႃၼႃႇ။ သူယၢမ်ႈႁတ်းပေႃႉၵေႃႉၸိူင်ႉၼႆ ပေႃႉၼေႃႈ။ တူၼ်ႈမႆႉၵိူတ်ႇႁႄႉတၢင်း ဝႃႈ ၵမ်ႇထိင်းမႃးလႆႈၵူၺ်းၼႃႇ။ ဢေႃႈ မႅၼ်ႈၼႃႇ ၵၼ်လႆႈၵေႃႈ မႅၼ်ႈၼႃႇ။ လႆႈၵမ်ႇၵူၼ်းၶူဝ်းၵူဝ်။ တီႈႁၢင်ႈလီ ၵႂႃႇၼူၼ်ႉ မႅင်း ယၢမ်ႈႁၼ်ၼမ်ႉ ၼႆႉၶေႃႈဝၼ်းသႅၼ်းလဵဝ်ၵၼ်ၼႆႉ ၶေႃႈဝၼ်း မၼ်းၼမ်ႉႁူးတီႈႁူးဢွၵ်ႇၼႃႇ ၶဵဝ်ၶဵဝ်။ ပီႈလႄႈ သွႆးၼႃႇ တႃၶႂ်ႈလၢႆႈယူႇၼႃႇ။ မႃးၼေႃႈ။ သဵၼ်ႈတၢင်း တၢင်းၼိူဝ် တွင်ႇၵဝ်ႇပွင်ႇၶႃႈၼႆႉမႃး။ ပဵၼ်ၵျၢမ်းၵၢမ်ႇမၼ်း ပဵၼ်ၼႆ ၵၢမ်ႇမၼ်း ပဵၼ်ၽြႃးပဵၼ်ၸဝ်ႈၼႃႇ။ ၵူၼ်းတၢႆတၢႆမႃးၼႃႇ။ ဢိူဝ်ႈ တွႆႇမၼ်းၶိုၼ်းၵေႃႈၽၢတ်ႇၵၼ်ဝႆႉ။ ဢၢႆႈၶၢဝ်ၼႆႉ တွႆႇမၼ်းၶိုၼ်းၵေႃႈၽၢတ်ႇၵၼ်ဝႆႉ။ ၶီႇဝႃႈၵၼ်ဝႃႈ။ ဝႆႉမေႃတူပ်းၵွင်ႁႃႉ။ ၵေႃႉၼၼ်ႉ ၸိုင်ပီႈ ၼႆႉလႆႈယိုမ်မၼ်းသၢမ်ၵေႃႉ။ ယိုမ်ၶွင်ၽႂ်ၼႆႉ။ ၼၼ်ႉထၢမ်တူၺ်း မၼ်းၶႂ်ႈႁူႉ။ မၼ်းၵေႃႈလႅတ်းၵႄႈဢိတ်း မၼ်းၵေႃႈၼုမ်ႇၼႃႇၼႃႇ။ ၽွမ်ႉလႄႈ ၽွမ်ႉလႄႈ ၼုမ်ႇၼႃႇ။ ဢဝ်မႃးထဝ်ႈ လႅတ်းမၼ်းၼႃႇ။ လမ်းၽႃၼေႃႈ။ ဢၢႆႈလႅတ်း မႃးပေႃႉမႃးၼႆဝႃႈလႄႈ။ လႅတ်းၶွၼ်ႉ ၶဝ်ပေႃႉလႅတ်းၵွၼ်ႇယၢႆႈ။ ၼႆႉ ၼႆႉ ပိူဝ်ႈၸၢင်ႈၸၢင်ႈ ပိူဝ်ႈၵိၼ်ၸၢင်ႈၸၢင်ႈၼႃႇ လႆႈၼႃႇႁၵ်ႉၸၢင်ႈ။ ၸႂ်ဢွၼ်ႇပၼ်ႁႅင်း။ ၼႃႈၵေႃႈမီး ပီႈၼွင်ႉဢႃႈ မီးၵၼ်လႄႈဝႃႈ။ မႄႈမၼ်းၵေႃႈဢဝ်ၽႂ် ဢၢႆႈ သွင်ၵေႃႉမႃးထႅင်ႈတၢင်း ဝႃႈ ဢွၼ်ၵႂႃႇလူးဝႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ ၶိုၼ်ႈဝႆႉမႃးတၢင်းၼႆႉ ယုၵ်ႉတေႃႇႁဝ်းၼၼ်ႉၼႃႇ ပေႃးၵူႈၵေႃႉၵူႈၵူၼ်းၼႆႉၵေႃႈ ႁႂ်ႈၶိုၼ်းထိုင် ပိူၼ်ႈလႆႈမႆႈၶႃႈ။ မိူဝ်ႈလႂ်ၵေႃႈမိူဝ်ႈၼၼ်ႉ။ လႄႈ ၶႂ်ႈမၼ်းၸူဝ်းႁွတ်ႈၵေႃႈ ပႆၵၼ်လႄႈ ဢၼ်ၼႆႉလႄႈ။ ၸူဝ်ႈႁွတ်ႈမၼ်းမႃးတၢင်းလင်ၼႆႉ။ မၼ်းၶၢႆဢၼ်သိုဝ်ႉမႃးတူၺ်း။ ၵေႃႈသိုဝ်ႉငေႃႉၼႆႉ ၵေႃႈလႆႈသိုဝ်ႉငေႃႉၼႆႉ။ ၸဵပ်းဢႃႈ ပီႈမႃးၼမ်ၶႃႈ ဝႆႉမႃး ၶႆႇဢႃႈ ၶႆႇဝႆႉတူၺ်းၶိုၼ်းၼေႃႈ။ မီးမၼ်းမႃးၼႆႉ ဢိူဝ်ႈ လႄႈ ၵေႃႈပေႃးဝီႇတီႇဢူဝ်ႇလႄႈ ၵေႃႉလဵဝ်ၵႃႈ။ လုၵ်ႈလၢၼ်မႂ်းၵေႃႈ မႃးၸွမ်း ဢႃႈ မႄႈမႃးငိူဝ်ႈ ၵိုတ်းၸွမ်းပိူၼ်ႈႁႅင်းၵၼ်ၼႆႉၼႃႇ။ ၸႂ်ႈမႂ်းငိူဝ်ႈ မႃးလူင်းၵၢၼ်ႁႃႉ။ လူင်းဢႃႈ။ ပႆလႄႈဝႃႈ မၼ်းလူင်းဢႃႈၼႆႉ။ ၵဝ်သူၼ်ၵဝ်ယဝ်ႉ ၵဝ်မႃးလူင်းၶိုၼ်းဢဝ်။ မႃးလူင်းလၢႆဝၼ်းဢႃႈ။ ဝိၵ်ႉ ဝိၵ်ႉ ပဵၼ်လၢႆဝိၵ်ႉၼႆႉ။ ဢိူဝ်ႈ ငိုၼ်းၵူႈလႃႈ။ ငိုၼ်းဢွၵ်ႇမႃးၼႆႉၼေႃႈ။ ဢိူဝ်ႈ ယၢပ်ႇၵႂႃႇ။ ၼႆႉၼႆႉ ၶဝ်ပွႆႇ ပွႆႇယၢင်ႇဢႃႈ။ ပွႆႇၶႅၵ်ႇ။ မႃးလႄႈ မႃးလႄႈ။ ဢၢႆႈၵႂၢႆး မိူဝ်ႈၸၼ်ႉႁႂ်ႈတီႈဢႃႈ။ ဢႃႈ ၶႂ်ႈတိတ်းဢၢႆႈ ၵူၼ်းၼမ်ပၼ်ၼႃႇ ဢဝ်ၵႃးၶဝ်ႈမႃးၼႂ်းပွႆး။ ဢူၺ်း ၸၢႆးလူင် မွၵ်ႇမွၵ်ႇၺႃး တီႈၵူၼ်းတီႈဢႃႈ။ ႁႃး ယႃႇၽႄႈမွင်ႇ ၼႆႁႃႉ ၶႂ်ႈၽႄႈမွင်ႇႁႃႉ။ ပေႃးဝႃႈ ၶေႃႈၵႃႉၶေႃႈၶၢၼ်။ မႅၼ်ႈၸၼ်ႁူဝ်ဝႃႈ ၼႆႉ သီႇမႃႇၶဝ်ၸဵပ်းဢႃႈ။ ပဵၼ်မႃးၵူႈမႃးၽၢၵ်ႇၸိူဝ်းၼႆႉၼႆႉ ၵဝ်တၢၼ်ႇမီးတႃဢၢႆႈ ၵဝ်မေႃ ဢၢမ်း မႃးၵဝ်ၵေႃႈၵႂၢင်လႄႈ မႂ်းမႃးၵႂၢင်ၶႂႃၼႆႉ။ ၼႆႉ မၼ်းယူႇသဵၼ်ႈလဵဝ်ၵၼ်ၼႆႉ။ ပေႃႈထၢမ်ၵူၺ်းလႃႈ ၼႆႉ ပေႃႈထၢမ်။ မႂ်းၶီႇတူဝ်ၼႆႉဢွၵ်ႇလႄႈၶႃႈ။ ၶီႇၼႄႇ ဝႃႈမႂ်းႁတ်းႁေႃႈဢွၵ်ႇၼႂ်းပွႆးၼႆႉၵေႃႈ ၵမ်းၵလၢတ်ႈၼၼ်ႉမီးၼႆႉမႃး။ ၵလၢတ်ႈမီး ၵ လၢတ်ႈမီး မႂ်းတေသွင်ၵေး။ ၽႂ်ၵႃႈၵိၼ်ၼႆႉ ၵေးမၼ်းႁၵ်းလႆႈၼႃႇ။ ႁၵ်း ႁၵ်းၵၼ်လႄႈ တူဝ်ၵေႃႈ ၵျႃႉတဵင်ႈ တႄႉၵေႃႈၼႃႇ။ ၼႆႉ သင်ဝၼ်း ဢဝ်ၵဵတ်း လူဝ်ႇၶႂ်ႈလဵၼ်ႈလူၺ်ႈၼႃႇ။ ၵမ်းၼႆႉ ယင်း ၵဵတ်းၵႂႃႇၵိၼ်ၼွင်ႉၼႃႇ။ ၵႂႃႇလႄႈ ႁဝ်းပႆလဵၼ်ႈပႆၼၼ်ႉၼႆႉ ၵမ်း လႆႈထူဝ်းႁႃၼႃႇ။ ၵူၼ်းပေႃႉၼႆႉ ၶိုဝ်းၵိုတ်းလႆႈဢႃႈ၊ ၶိုဝ်းၵိုတ်းလႆႈလႄႈ ဢၼ်လဵဝ်ၼႃႇ။ ပေႃႉႁႃ ဢၢႆႈလႅတ်ႇ ၵဵၵ်ႈၼုင်ႈသိင်ႇၵပူဝ်း။ ဢၢႆႈလႅတ်ႇလႃႈ။ မႃးၵဵၵ်ႈၼုင်ႈသိင်ႇၵပူဝ်းၼႆႉ။ ၵဝ်ႁၢမ်ႈဢွၵ်ႇမိုဝ်းဢႃႈ ၼႆႉ ယူႇၼႂ်းတၢင်းဢွၵ်ႇၵေႃႈ ဢမ်ႇၸႂ်ႈၼႄႇ။ ဢိူဝ်ႈ တၢင်းဢွၵ်ႇ။ ဢႃႈ ႁဝ်းသိုဝ်ႉလႅဝ်းၵႂႃႇတိုၵ်းၵၼ်ၼႆႉ။ ၶႂ်ႈတႅင်ႇမႃးၼမ်ၵေႃႈ။ ၼႆႉ ယႃႈယႃၼႆႉ။ ဢေႃႈ တခုက အစိမ်းက 5000 နဲ့၊ ဒါက 6000၊ ဒါ တစ်စလင်းကို 2500၊ ဒါ သုံးစလင်းရှိတယ်၊ ဒါ လေးစလင်းရှိတယ်ခင်ဗျ။ ပုံတော့ ကျင်တာ ကိုက်တာ ခဲတာ အကုန်ရတယ်၊ ခါးကိုက်၊ ဒူးကိုက်၊ ခြေကိုက်၊ လက်ကိုက်တယ်ခင်ဗျ။ အဲ့ဒါမျိုး ယူချင်တယ်။ ၶဝ်ယိူင်းၵၼ်ၼႃႇ လေႃးလေးၵၼ်ၼႃႇ ႁၵ်းမႆႉပွင်ႇၸုင်ႇၼၼ်ႉ ထွမ်ႇမႃးၸိုဝ်ႈၼႆႉ။ ၶဝ်ၸၢႆးၵေႃႈ ပဵၼ်သင်ၵေႃႈ တႃးယင်း တႃးသူပ်းမႃးဝႆႉၼႆလီ မၼ်းတေလႆႈဢိုတ်းသူပ်းဢိတ်း။ တႃးၶတ်းတႃးၶိုၼ်ႈ။ ဢဝ်တူၵ်းသႂ်ႇၽၼ်းၼႃႈတၢႆ။ ႁႃႉ။ ပွႆႇ မႃးလႄႈ ဢွၼ်ၵေႃႈဢွၵ်ႇမိူဝ်းႁႃႉၼႃႇ။ တီႈႁဝ်းမိူဝ်းဢွၼ်ဢွၵ်ႇၼႆႉ ၶဝ်ၶိုၼ်းၼေႃႈ။ ၶဝ်ၶိုၼ်းၼႃႇ။ မိူဝ်းဝႄႉသႅင်ႇသႃႇၼႆႉ။ ဢဝ်ၵၼ်ၼႃႇ။ ၵၢၼ်ဝႆႉဝႆႉၵေႃႈလႆႈ မႂ်းပေႃးသမ်ႉၵႆႉၼႃႇ။ ၵၢၼ်လဵၼ်ႈၼႃႇ ၵေႃႈမႃးၵိၼ်ၼႃႇ။ ၵမ်ႇတၼ်းမႃးၵိၼ်ၼေႃႈ မိူဝ်ႈတၢင်ႇဝၼ်း။ ပႆမႃးၵၢင်ၶမ်ႈၼႃႇ။ ၵၢင်ၶမ်ႈၵမ်ႇတၼ်း ၵေႃႈပဵၼ်ၵၢင်ၶမ်ႈဢိူဝ်ႈ။ မၼ်း 15 ပႆပၵ်းမိူဝ်း။ သီႇ 15 တီႈသုၼ်ၼႆႉ။ ပႃးသၢမ်မွၵ်ႇမၼ်း ၼၼ်ႉၶိုဝ်းယၢဝ်း။ ပိူၼ်ႈၽဵဝ်ႈၵေႃႈ ႁိုဝ် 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 ၶႃႈ။ မၼ်းသိုဝ်ႉမိူဝ်း မၼ်းၶႂ်ႈလႆႈယၢင်ႇဝႃႈ။ ၼႃႈငိုၼ်းမႃး။ ၵမ်ႇမီးငိုၼ်းဢၢႆႈ။ ၶႅပ်းပိၼ်ႇမႂ်ႇၵေႃႈ ဢၢႆႈၶဝ်မႃးယဵပ်ႇပၼ်ၵူဝ်သဵင်ႈဢဝ်။ မႆႉပဵၼ်ႁၢင်ႈ။ မႆႉတႄႉ ပဵၼ်ႁၢင်ႈၼွင်ၶႃႈတႄႉ။ ၶႅပ်းမႅၼ်ႈၼႆႉမႃး။